ၵျၢမ်းသုၵ်ႉတၢမ်ႇ ၵၼၢၼ်းလူင် 8။ ႁူဝ်ၶေႃႈ တၢင်းဢၼ်ၺၢၼ်ႇႁွင်ႉပၢဝ်ႇ ၵၼၢၼ်းဢွၼ်ႇ 1 တေႃႇထိုင် 35။ ၺၢၼ်ႇဢၼ် ၺၢၼ်ႇႁွင်ႉပၢဝ်ႇယူႇ ဢမ်ႇၸႂ်ႈႁိုဝ်း၊ ပိင်ႇၺႃႇၵဵဝ်ႇသဵင်မၼ်းယူႇ ဢမ်ႇၸႂ်ႈႁိုဝ်း။ မၼ်းၸုၵ်းယူႇၵႃႈၼိူဝ်ၸိၵ်းၸွမ် တီႈဢၼ်သုင်ႁိမ်းတႃႁိမ်းတၢင်း၊ ဢိၵ်ႇတင်းၵႃႈၼႂ်းသဵၼ်ႈတၢင်းသၢႆတႃဢေႃႈ။ မၼ်းႁွင်ႉသေႃႇ ႁွင်ႉလွတ်ႈၵႃႈတီႈႁိမ်းၽၵ်းတူ ၵႃႈၼႂ်းႁူးၽၵ်းတူဝဵင်း ၵႃႈၼႂ်းၽၵ်းတူႁိူၼ်းတင်းလၢႆလႄႈဝႃႈ၊ ၵူၼ်းတင်းလၢႆၶဝ်ဢိူၺ်း၊ ၵဝ်ႁွင်ႉတီႈသူလႄႈ ၵဵဝ်ႇသဵင်ၵဝ် ၸူးတီႈလုၵ်ႈၵူၼ်းတင်းလၢႆဢေႃႈ။ သူၸိူဝ်းဢၼ်ငိူဝ်ႈဢၼ်ငႃႉၶဝ်ဢိူၺ်း၊ ဢွၼ်ၵၼ်ႁူႉၸႅင်ႈပိင်ႇၺႃႇဢၼ်ၽၢႆဢၼ်ၽႂ်းၼၼ်ႉတႃႉ။ သူၸိူဝ်းဢၼ်မိူၵ်ႈၶဝ်ဢိူၺ်း၊ ဢွၼ်ၵၼ်မီးၺၢၼ်ႇဢၼ်ၸၢင်ႈၶႆႈၸႂ်လႄႈ ႁူႉလႆႈၼၼ်ႉတႃႉ။ ဢွၼ်ၵၼ်ထွမ်ႇဢဝ်တႃႉ၊ ၵဝ်တၵ်းလၢတ်ႈၵႂၢမ်းဢၼ်မျၢတ်ႈၼႃႇလႄႈ တၢင်းဢၼ်ဝႃႈဢွၵ်ႇသူပ်းၵဝ်ၼၼ်ႉ တၵ်းပဵၼ်ၵႂၢမ်းဢၼ်သိုဝ်ႈလီယူဝ်းလီဢေႃႈ။ သူပ်းၵဝ်မွၵ်ႇလၢတ်ႈ သမ်ႇမႃႇတြႃးလႄႈ သီသူပ်းၵဝ် လီႁၢင်ႈဢဵတ်ႇသဵတ်ႇတုသရိူၵ်ႈဢေႃႈ။ ၵႂၢမ်းၵႃႈဢၼ်ၵဝ်ဢွၵ်ႇသူပ်းဝႃႈၼၼ်ႉ သိုဝ်ႈတေႃႇလႄႈ ဢမ်ႇမီးသၽေႃးဢၼ်ၵူတ်ႉ ဢမ်ႇမီးသၽေႃးဢၼ်ၽွၵ်ႈပဵၼ်ႇၶိုၼ်းၼၼ်ႉလႃးလႃး။ ၵူႈၸိူဝ်ႉၵူႈပိူင်ၼၼ်ႉ ပဵၼ်ဢၼ်ပၢင်ႇလီလႅင်းလီ တီႈၵေႃႉဢၼ်ႁူႉဢၼ်ၸႅင်ႈၼၼ်ႉလႄႈ ပဵၼ်ဢၼ်ၸိုဝ်ႈဢၼ်ၸႂ်ႈ တီႈၶဝ်ၸိူဝ်းဢၼ်လႆႈပိင်ႇၺႃႇၼၼ်ႉဢေႃႈ။ ဢွၼ်ၵၼ်ၶၢမ်ႇဢဝ်တၢင်းဢၼ်ၵဝ်သင်ႇသွၼ်ပၼ်ၼၼ်ႉ လိူဝ်တွၼ်းၼႃႇသေငိုၼ်း ဢိၵ်ႇတင်းပိင်ႇၺႃႇတၢင်းႁူႉဢၼ်ၸႅင်ႈၼၼ်ႉ လိူဝ်တွၼ်းၼႃႇသေၶမ်းတႃႉ။ လွင်ႈမၼ်းၸမ်ႉ ပိင်ႇၺႃႇၼၼ်ႉ မျၢတ်ႈၼႃႇသေသႅင်လႅင်းလႄႈ ၶိူင်ႈပိူင်ၵႃႈဢၼ်လီ ထုၵ်ႇၸႂ်ၵျိူၵ်ႈၸႂ်ၼၼ်ႉ ဢမ်ႇမီးတၢင်းဢၼ်ဢဝ်တႅၵ်ႈ ဢၼ်တိူင်းၵၼ်တင်းမၼ်းလႆႈ။ ၵဝ်ဢၼ်ပဵၼ်ၺၢၼ်ႇၼႆႉ ယူႇလူၺ်ႈၵၼ်တင်း သမ်ႇမႃႇသတိလႄႈ ၸၢင်ႈထူပ်းႁၼ်တၢင်းဢၼ်ႁူႉဢၼ်ၸႅင်ႈ ဢိၵ်ႇတင်းတၢင်းဢၼ်ၵျၢမ်ႇပွင် လၵ်းလၵ်းလႅမ်လႅမ်ၼၼ်ႉဢေႃႈ။ တၢင်းဢၼ်ၵူဝ်ႁေ ထႃႇဝရႃႉၽြႃးၼၼ်ႉၸမ်ႉ ပဵၼ်တၢင်းဢၼ်ယိၼ်းၸင်းတုသရိူၵ်ႈ၊ တၢင်းဢၼ်မႃႇၼၸႂ်သုင်၊ တၢင်းဢၼ်ၸွၵ်းၵႃး ဢမ်ႇၼပ်ႉယမ်ပိူၼ်ႈ၊ တၢင်းဢၼ်ၸွမ်းသဵၼ်ႈတၢင်းဢၼ်ဢမ်ႇလီၸိူဝ်းၼၼ်ႉဢေႃႈ။ သူပ်းဢၼ်လၢတ်ႈၵႂၢမ်း ဢၼ်ၵူတ်ႉဢၼ်ငွၵ်းၼၼ်ႉၵေႃႈ ၵဝ်ၸင်းဢေႃႈ။ ဢၶႂၢင်ႉဢၼ်ပၼ်တၢင်းၵျၢမ်ႇတၢင်းပွင် ဢိၵ်ႇတင်း တၢင်းဢၼ်တႅပ်းတတ်း ဢၼ်မၢၼ်ႇမႅၼ်ႈၼၼ်ႉ မီးတီႈၵဝ်ဢေႃႈ။ ၵဝ်ပဵၼ်ၺၢၼ်ႇလႄႈ တဵမ်ဝႆႉတင်းႁႅင်းတၼ်းၶူဝ်းဢေႃႈ။ ဢိင်ပိုင်ႈၵဝ်သေလႄႈ ၶုၼ်ႁေႃၶမ်းတင်းလၢႆ ဢုပ်ႉပိူင်ႇၸမ်ၸႃးလႄႈ ၶုၼ်ဢရႃႇသိတင်းလၢႆ ၸီႇယၢင်ႇၸွမ်းၼင်ႇတြႃးဢေႃႈ။ ဢိင်ပိုင်ႈၵဝ်သေလႄႈ လုၵ်ႈၶုၼ် ဢိၵ်ႇတင်းမူးမၢတ်ႈၽွင်းမိူင်း တင်းၵူၼ်းလူင် ဢၼ်ၸီႇယၢင်ႇတြႃး ၵႃႈမီးတင်းသဵင်ႈတင်းလူင် ဢုပ်ႉပိူင်ႇတႅပ်းတတ်းဢေႃႈ။ ၵဝ်ႁၵ်ႉၶဝ်ၸိူဝ်းဢၼ်ႁၵ်ႉၵဝ်ၼၼ်ႉလႄႈ ၶဝ်ၸိူဝ်းဢၼ်ၵႆႉၶတ်းႁႃဢဝ်ၵဝ်ၼၼ်ႉ ၸၢင်ႈထူပ်းၵဝ်ဢေႃႈ။ ၸေးၸိမ်ႇ ဢိၵ်ႇတင်းမုၼ်သရေႇ မီးတီႈၵဝ်ဢေႃႈ။ ၸေးၸိမ်ႇဢၼ်မၼ်ႈၶိူင်ႇ တင်းပႃႇရမီႇ ဢၼ်သိုဝ်ႈတေႃႇၼၼ်ႉၵေႃႈ မီးတီႈၵဝ်ဢေႃႈ။ ဢၵျူဝ်းဢၼ်ၵဝ်ပၼ်ၼၼ်ႉ လိူဝ်တွၼ်းၼႃႇသေၶမ်းဢမ်ႇၵႃး ယီႈၶႅၼ်းလိူဝ်ၼႃႇသေ ၶမ်းလွတ်ႈငၢၼ်ႇဢေႃႈ။ ၶွၼ်ႇၽၼ်ႇတႃႇ ဢၼ်လႆႈ ၵွပ်ႈပိူဝ်ႈၼၼ် ယီႈၶႅၼ်းမျၢတ်ႈၼႃႇသေငိုၼ်းမေႃႇဢေႃႈ။ ၵဝ်ၸွမ်းၵႂႃႇ ၵႃႈၼႂ်းသဵၼ်ႈတၢင်းဢၼ်သိုဝ်ႈတေႃႇ ၵႃႈၼႂ်းၵၢင်သဵၼ်ႈတၢင်းဢၼ်ၸီႇယၢင်ႇတြႃးၼၼ်ႉလႄႈ ၵဝ်ႁႂ်ႈၶဝ်ၸိူဝ်းဢၼ်ႁၵ်ႉၵဝ်ၼၼ်ႉ လႆႈမီးဢၶႂၢင်ႉ ဢၼ်လႆႈၶၢမ်ႇဢမူၺ်ႇလႄႈ ၵဝ်ႁႂ်ႈတိုၵ်းၽၢၼ်ႇတႃႇၶဝ်တဵမ်ဝႆႉဢေႃႈ။ ထႃႇဝရႃႉၽြႃး ၽၢၼ်ႇသၢင်းႁဵတ်းပဵၼ်ၵဝ် ၸဵမ်မိူဝ်ႈဢၼ်မၼ်းၸဝ်ႈၸႃႉဢွၵ်ႇၵႂႃႇ ၸူဝ်ႈဢၼ်မၼ်းၸဝ်ႈဢမ်ႇပႆႇႁဵတ်း လွင်ႈတၢင်းမၼ်းၸဝ်ႈ မိူဝ်ႈဢွၼ်တၢင်းၸိူဝ်းၼၼ်ႉဢေႃႈ။ ၵဝ်ၶၢမ်ႇၽိတ်းသိၵ်ႈ ၸဵမ်မိူဝ်ႈၶိင်ႇၵႃႇလဢၼၼ်ႇတ မိူဝ်ႈၵေႃႇၸႃႉႁူဝ်ပိုင်း ၸူဝ်ႈဢၼ်လိၼ်မိူင်းဢမ်ႇပႆႇပဵၼ်ၼၼ်ႉယဝ်ႉ။ ၵဝ်ၶၢမ်ႇတၢင်းဢၼ်ၵိူတ်ႇလဵင်ႉမႃး ၸူဝ်ႈဢၼ်ၼမ်ႉဢၼ်လိုၵ်ႉဢၼ်လမ်ႇတင်းလၢႆဢမ်ႇပႆႇပဵၼ် ၸူဝ်ႈဢၼ်ၼမ်ႉဢွၵ်ႇႁူး ဢၼ်သတ်းတဵမ်ဝႆႉတင်းၼမ်ႉဢမ်ႇပႆႇမီးၼၼ်ႉဢေႃႈ။ ၵဝ်ၶၢမ်ႇတၢင်းဢၼ်ၵိူတ်ႇလဵင်ႉမႃး ၸူဝ်ႈဢၼ်လွႆလူင်တင်းလၢႆဢမ်ႇပႆႇတႄႇ ၸူဝ်ႈဢၼ်လွႆဢွၼ်ႇတင်းလၢႆဢမ်ႇပႆႇပဵၼ် ၸူဝ်ႈဢၼ်မၼ်းၸဝ်ႈဢမ်ႇပႆႇႁဵတ်းလိၼ်မိူင်း ဢိၵ်ႇတင်းတီႈပၢင်ႇတီႈပဵင်းတင်းလၢႆ တင်းမုၼ်လိၼ် ဢၼ်ဢွၼ်တၢင်းသုတ်းၼၼ်ႉဢေႃႈ။ မိူဝ်ႈဢၼ်မၼ်းၸဝ်ႈ မႄးႁဵတ်း မႄးပွင် ၽႃႉၵၢင်ႁၢဝ်ၼၼ်ႉၸိုင် ၵဝ်မီးယူႇဢေႃႈ။ မိူဝ်ႈဢၼ်မၼ်းၸဝ်ႈဢဝ်ၼႃႈၽႃႉသုမ်ႇလူင်း ၶႅၼ်းၶၼ်ႈ ပဵၼ်ဢၼ်မူၼ်း ဢၼ်တူင်ႇဝႆႉၵႃႈၼိူဝ် ၼႃႈၼမ်ႉသမုတ်ႉတရႃႇ။ မိူဝ်ႈဢၼ်မၼ်းၸဝ်ႈႁႂ်ႈၽႃႉၽူၼ် တေပဵၼ်ၵႃႈၼိူဝ် မိူဝ်ႈဢၼ်မၼ်းၸဝ်ႈ ႁႂ်ႈၼမ်ႉဢွၵ်ႇႁူး တီႈဢၼ်လိုၵ်ႉဢၼ်လမ်ႇၸိူဝ်းၼၼ်ႉ မၼ်ႈၶိူင်ႇ မိူဝ်ႈဢၼ်မၼ်းၸဝ်ႈၸီႇယၢင်ႇ တီႈဢၼ်ၶၼ်ႈ ဢၼ်ၶႅၼ်ႈဝႆႉ တီႈၼမ်ႉသမုတ်ႉတရႃႇ ႁႂ်ႈၼမ်ႉဢမ်ႇလႆႈထူမ်ႈ ၽင်ႇမၼ်းႁိမ်းၼၼ်ႉ ႁိမ်းမၼ်း မိူဝ်ႈဢၼ်မၼ်းၸဝ်ႈ မၢတ်ႈမၢႆဝႆႉ တီႈပူၼ်ႉငဝ်ႈႁၢၵ်ႈ တိုၵ်းလိၼ်မိူင်းၼၼ်ႉၸိုင် ၵဝ်မီးယူႇ ၵႃႈတီႈႁိမ်းမၼ်းၸဝ်ႈ မိူၼ်ၸိူင်ႉၼင်ႇ လုၵ်ႈလၢင်းဢၼ်မၼ်းၸဝ်ႈလဵင်ႉယူႇၼၼ်ႉလႄႈ ပဵၼ်တီႈဢၼ်မၼ်းပျေႃႇမူၼ်ႈယူႇတႃႇသေႇ ဢမ်ႇထၢတ်ႇဢေႃႈ။ ၵဝ်သွင်သိူဝ်း ၵႃႈတီႈၽၢႆႇၼႃႈမၼ်းၸဝ်ႈတႃႇသေႇ ဢမ်ႇထၢတ်ႇယူႇ။ သွင်သိူဝ်းၵႃႈတီႈလိၼ်မိူင်းမၼ်းၸဝ်ႈ တီႈဢၼ်ၵူၼ်းတင်းလၢႆယူႇၼၼ်ႉသေလႄႈ ႁဵတ်းၵေႃႉႁဵတ်းသႄႈ မူၼ်ႈပျေႃႇ လူၺ်ႈၵၼ်တင်းလုၵ်ႈၵူၼ်းတင်းလၢႆယူႇဢေႃႈ။ ပိူဝ်ႈၼႆလႄႈ လုၵ်ႈၸၢႆးၵဝ်တင်းလၢႆၶဝ်ဢိူၺ်း ဢွၼ်ၵၼ်ထွမ်ႇဢဝ်ၵႂၢမ်းၵဝ်တႃႉ။ ၶဝ်ၸိူဝ်းဢၼ်ပႂ်ႉၸွမ်းသဵၼ်ႈတၢင်းၵဝ်ၸိူဝ်းၼၼ်ႉ မီးမင်ႇၵလႃႇဢေႃႈ။ ဢွၼ်ၵၼ်ထွမ်ႇဢဝ် တၢင်းဢၼ်သင်ႇသွၼ်ပၼ်ၼၼ်ႉလႄႈ မီးၺၢၼ်ႇတႃႉ။ ယႃႇပေၸုၼ်ႉပေပႅတ်ႈမၼ်း။ ၵေႃႉဢၼ်ပႂ်ႉယူႇၵႃႈတီႈႁိမ်းၽၵ်းတူၵဝ်ၵူႈဝၼ်းလႄႈ မုင်ႈမွင်းယူႇႁိမ်းသဝ်ၽၵ်းတူၵဝ်ၸိူဝ်းၼၼ်ႉသေလႄႈ ထွမ်ႇဢဝ်ၵႂၢမ်းၵဝ်ၼၼ်ႉ မီးမင်ႇၵလႃႇဢေႃႈ။ ၵေႃႉဢၼ်ထူပ်းၵဝ်ၼၼ်ႉ ထူပ်းဢသၢၵ်ႈလႄႈ တၵ်းလႆႈၶၢမ်ႇၵျေးၸူး တီႈထႃႇဝရႃႉၽြႃးဢေႃႈ။ ၵေႃႉဢၼ်ၽိတ်းပိူင်ႈၵဝ် ၸၢမ်းယႃႉယုၵ်ႉဢသၢၵ်ႈဝိၺိၺ်ႇတူဝ်ၸဝ်ႈၵဝ်ႇလႄႈ ၶဝ်ၸိူဝ်းဢၼ်ၸင်းၵဝ် တင်းသဵင်ႈတင်းလူင်ၼၼ်ႉ ႁၵ်ႉပႅင်းတၢင်းတၢႆဢေႃႈ။